မႂ်ႇသုင်ၶႃႈ ထူပ်းၵၼ်တင်းပီႈလဝ်ၶမ်းၶႃႈ။ မိူဝ်ႈၼႆႉၵေႃႈ ၶႃႈတေၶႂ်ႈမႃးလၢတ်ႈလွင်ႈၼိုင်ႈဝႃႈ မိူဝ်ႈႁဝ်းၵေႃႉလဵၵ်ႉၼၼ်ႉ ႁဝ်းတေၵႆႉလႆႈငိၼ်းပေႃႈမႄႈပီႈၼွင်ႉႁဝ်း ဢမ်ႇၼၼ်ၵေႃႈ ၵူၼ်းလူင်ၶဝ်လၢတ်ႈတီႈႁဝ်း မိူဝ်ႈၽွင်းႁဝ်းတိုၵ်ႉၶိုၼ်ႈႁဵၼ်းၼၼ်ႉဝႃႈ ႁႂ်ႈႁဝ်းၶတ်းၸႂ်ႁဵၼ်း ဢွင်ႇပူၼ်ႉၸၼ်ႉသုင်သုင်။ ပေႃးႁဝ်းၸူပ်းႁဵၼ်းမႃးယဝ်ႉ ႁဝ်းတေလႆႈမီးၼႃႈၵၢၼ်တီႈလီလႄႈ ႁႃငိုၼ်းငၢႆႈ တေဢမ်ႇလႆႈတုၵ်ႉၶ တေဢမ်ႇလႆႈၼႃႈဢၢႆ ၼႂ်းၵႄႈၵၢင်ပိူၼ်ႈ ၼႆၸွင်ႇၸႂ်ႈၶႃႈ။ ယွၼ်ႉပိူဝ်ႈၶေႃႈၵႂၢမ်းၶေႃႈၼႆႉသေ ႁဵတ်းႁႂ်ႈလုၵ်ႈဢွၼ်ႇၼုမ်ႇႁဝ်း ၸႃႉၼမ်မီးတိုဝ်ႉတၢင်းလႆႈၶိုၼ်ႈႁဵၼ်းသုင်သေ လႆႈဢွၵ်ႇႁူင်းႁဵၼ်းၵႂႃႇၸိူဝ်းၼၼ်ႉ ဝူၼ်ႉဝႃႈတူဝ်ၸဝ်ႈၵဝ်ႇ ဢမ်ႇသုတ်းႁဵၼ်း ဢမ်ႇယဝ်ႉႁဵၼ်းၼႆသေ လၢတ်ႈႁင်းတူဝ်ၸဝ်ႈၵဝ်ႇဝႃႈ ဢမ်ႇလႆႈသုတ်းႁဵၼ်း ဢမ်ႇလႆႈယဝ်ႉႁဵၼ်း ဝူၼ်ႉဝႃႈတူဝ်ၸဝ်ႈၵဝ်ႇ ဢမ်ႇမီးတိုဝ်ႉတၢင်းတႃႇတေၶိုၼ်ႈယႂ်ႇလႄႈ ဢမ်ႇမီးတိုဝ်ႉတၢင်းတႃႇတေႁႃငိုၼ်းလႆႈၼမ်မိူၼ်ပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈၶႂ်ႈလၢတ်ႈၼႄဝႃႈ ၼႂ်းႁူင်းႁဵၼ်းၼၼ်ႉ 30 ထိုင် 50% ၶူးၶဝ်တေသွၼ်ပၼ်ႁႂ်ႈႁဝ်းႁူႉမေႃလိၵ်ႈလၢႆးသေ သိုဝ်ႇပၼ်ငဝ်ႈၶၢမ်ႇပိုၼ်ႉၶွင်သဵၼ်ႈတၢင်းၸၢတ်ႈပၢၼ်ႁဝ်းၼၼ်ႉၵူၺ်းၶႃႈ။ ၼႂ်းႁူင်းႁဵၼ်းဢမ်ႇလႆႈသွၼ်ပၼ်လွၵ်းလၢႆးႁႃငိုၼ်းလႄႈ ၼႂ်းႁူင်းႁဵၼ်းဢမ်ႇလႆႈသွၼ်ပၼ်လွၵ်းလၢႆးတႃႇတေပူၵ်းတင်ႈတူဝ်ၸဝ်ႈၵဝ်ႇႁႂ်ႈႁဝ်းၶိုၼ်ႈယႂ်ႇ။ မိူဝ်ႈႁဝ်းယူႇၼႂ်းႁူင်းႁဵၼ်းၼၼ်ႉ ၶူးၶဝ်တေပၼ်ၶေႃႈထၢမ်မႃးသေ ႁဝ်းပဵၼ်ၵေႃႉႁဵတ်းၶေႃႈတွပ်ႇ ၸွင်ႇၸႂ်ႈၶႃႈ။ ၵူၺ်းၵႃႈ ပေႃးဝႃႈထိုင်မႃးၼႂ်းၸၢတ်ႈပၢၼ်တႄႉၸိုင် ၶေႃႈထၢမ်ၵေႃႈပဵၼ်ႁဝ်း ၶေႃႈတွပ်ႇၵေႃႈတေလႆႈပဵၼ်ႁဝ်းၵေႃႉႁဵတ်းၶႃႈဢေႃႈ။ ၵၢၼ်မၢင်ဢၼ်ႁဝ်းႁဵတ်းယဝ်ႉၵႂႃႇသေ ၶေႃႈထၢမ်ၸင်ႇၵွႆႈမႃးၵမ်းလိုၼ်းၵူၺ်း။ ဢၼ်ၼႆႉယဝ်ႉၶႃႈ ပိူၼ်ႈႁွင်ႉဝႃႈ ၵၢၼ်ႁဵၼ်းၼႂ်းၸၢတ်ႈပၢၼ်။ ႁဝ်းဢမ်ႇၸူပ်းၸၼ်ႉသုင် ဢမ်ႇလႆႈပွႆႉမႃးမိူၼ်ပိူၼ်ႈသေတႃႉၵေႃႈယဝ်ႉ သင်ၸိူဝ်ႉဝႃႈႁဝ်းဢမ်ႇၵိုတ်းလိုဝ်ႈၵၢၼ်လဵပ်ႈႁဵၼ်းၼႆၸိုင် ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ႁဝ်းတိုၼ်းတေထိုင်တီႈယိူင်းမၢႆမိူၼ်ပိူၼ်ႈယူႇ။ ယွၼ်ႉပိူဝ်ႈၼၼ်လႄႈ ၶႂ်ႈပၼ်ႁႅင်းၸႂ်လုၵ်ႈဢွၼ်ႇၼုမ်ႇႁဝ်း ၸႃႉၼမ်မီးတိုဝ်ႉတၢင်းလႆႈၶိုၼ်ႈႁဵၼ်းၸၼ်ႉသုင်ၼၼ်ႉ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပဵၼ်ၵၢပ်ႈပၢၼ်ဢၼ်ၶိုတ်းၵၢပ်ႈလႄႈ ပဵၼ်ၵၢပ်ႈပၢၼ်သူဝ်ႇသျႄႇမီႇတီႇယႃႇ။ ႁဝ်းႁႃလဵပ်ႈႁဵၼ်းလႆႈၼႂ်းၾူၼ်း ၼႂ်းပပ်ႉ ဢမ်ႇၼၼ်ၵေႃႈ တီႈဢၼ်ၶူးသွၼ်ၶဝ်မႃးသွၼ်ပၼ်ႁဝ်းၼၼ်ႉသေ ဢဝ်ၸၢမ်းမႃးၸႂ်ႉတူၺ်းၼႂ်းၸၢတ်ႈပၢၼ်တူဝ်ၸဝ်ႈၵဝ်ႇ ႁဵတ်းၽိတ်းႁဵတ်းထုၵ်ႇ ယူႇတီႈတူဝ်ႁဝ်းၵေႃႉတႅပ်းတတ်းသေ သင်ဝႃႈၽိတ်းမႃးၵေႃႈ ႁႂ်ႈႁဝ်းမေႃဝူၼ်ႉမႄးသေ ယႃႇပေႁႅင်းၸႂ်တူၵ်း။ ႁႂ်ႈဝူၼ်ႉဝႃႈ မီးမိူဝ်ႈပေႉၵေႃႈ မီးမိူဝ်ႈသုမ်းၼႆသေ သိုပ်ႇၶတ်းၸႂ်ၵႂႃႇ။ ၶႂ်ႈၽၢၵ်ႇထိုင်ၵူႈၵေႃႉၸိူင်ႉၼင်ႇၼႆသေ ၵမ်းလိုၼ်းသုတ်းၵေႃႈ ယႃႇပေလိုမ်းၵူတ်းလၢႆႉ ၵူတ်းသျႄးပၼ်ပီႈလဝ်ၶမ်းလႄႈ ထူပ်းၵၼ်ဝီႇတီႇဢူဝ်ႇႁူဝ်မႂ်ႇၶႃႈ။ မႂ်ႇသုင်ၶႃႈ။